ပီပၢႆ ၸမ်ႁိမ်း 4 ပီၶႃႈၼႃႇ ၼႃႇ ၶဝ်တေႃႇသူႈၼႃႇ။ သိုၵ်းၶဝ်ၼႆႉ မႃးတၢႆၵႂႃႇ 500,000 ၵေႃႉယဝ်ႉၼႃႇ။ သိုၵ်း 500,000 ၵေႃႉၼႆႉၵေႃႈ ငၢႆႈငၢႆႈၶႃႈၼေႃႈ။ တၢႆၵႂႃႇ 500,000 ၵေႃႉ မိူဝ်ႈလဵဝ်ၼႆႉ ၶိုၼ်းၵဵပ်းမႃးမႂ်ႇ ဢဝ်မႃးထႅင်ႈမႂ်ႇၼႃႇ။ လိူဝ်သေၸႂ်ႉႁႅင်းသိုၵ်းတင်းၼမ်ဢေႃႈၼႃႇ ယင်းၸႂ်ႉသိုၵ်းႁပ်ႉၸၢင်ႈတင်းၼမ်ၶႃႈၼႃႇ။ မိူၼ်ၸိူင်ႉၼင်ႇ ရတ်ႉသျႃးၶဝ်ၼႃႇ သိုၵ်းႁပ်ႉၸၢင်ႈၵေႃႈ လႆႈမီးၵူႈၽၢႆႇ ယူႇၶရဵၼ်းၵေႃႈမီး။ မိူၼ်ၸိူင်ႉၼင်ႇ သိုၵ်းႁပ်ႉၸၢင်ႈ ဢမေႇရိၵၢၼ်ႇၶဝ်ၼႆႉ သိုၵ်းႁပ်ႉၸၢင်ႈ မိူင်းၾရင်ႇသဵတ်ႈ ဢင်းၵိတ်ႉၶဝ်ၼႆႉ ၵေႃႈပွႆႇမႃးယူႇၼႂ်းမိူင်းယူႇၶရဵၼ်းမူတ်းၵႂႃႇၼႃႇ။ ယွၼ်ႉပိူဝ်ႈ ယူႇၶရဵၼ်းလၢတ်ႈဝႃႈ သိုၵ်းႁပ်ႉၸၢင်ႈ တီႈမႃးႁပ်ႉၸၢင်ႈ မိူင်းယူႇၶရဵၼ်းၼႆႉ သင်ၸိူဝ်ႉဝႃႈ ဝၼ်းၼိုင်ႈ ႁဝ်းပေႉၵႂႃႇ သိုၵ်းႁပ်ႉၸၢင်ႈတႄႉၼႆႉ တေလႆႈ ၼိုင်ႈ ပေႃးၶႂ်ႈပဵၼ်ၸိူဝ်ႉၸၢတ်ႈမိူင်းယူႇၶရဵၼ်းၵေႃႈ တေပၼ် တေပဵၼ်ဝႂ်ၵိုၵ်းမိူင်း ပဵၼ်ၵူၼ်းမိူင်းၶွင်ယူႇၶရဵၼ်းၵေႃႈလႆႈ။ သွင်မႃးၼႆႉ လုၵ်ႈလၢင်းၼၢင်းမေး ပေႃးဝႃႈ ၽူဝ်မၼ်းမႃးၼႃႇ ၶဝ်ႈၼႃႈသိုၵ်းၵေႃႈ လႆႈလပ်းတႃလိုမ်းမိူင်းၵႂႃႇ ၵေႃႈတေတူၺ်းထိုင်ၼႃႇ တူၺ်းထိုင်လုၵ်ႈလၢင်းၼၢင်းမေး တဵမ်တီႈ။ ဢၼ်ၼႆႉ ၶေႃႈတူၵ်းလူင်းတီႈယူႇၶရဵၼ်းၶဝ် လႆႈသိုၵ်းႁပ်ႉၸၢင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼိုင်ႈၼႆႉ ပၼ်ၵူႈမဵဝ်းၶႃႈၼႃႇ။ မၼ်းၸင်ႇဝႃႈ ပေႃးဝႃႈမၼ်း ၽူဝ်မၼ်းတၢႆၵႂႃႇ လုၵ်ႈလၢင်းၼၢင်းမေးမႃးၽုတ်ႈၼႃႇ သင်ဝႃႈဢမ်ႇတၢႆ ၶႂ်ႈပဵၼ်ၵူၼ်းမိူင်းယူႇၶရဵၼ်းၵေႃႈလႆႈ ဢမ်ႇၶႂ်ႈပဵၼ်ၵေႃႈလႆႈ ၵူၺ်းၵႃႈဝႃႈ လႆႈငိုၼ်းတဵမ်တီႈ။ တႄႇဝႃႈတီႈၼႆႈၼႆႉ ႁဵတ်းသင်လႄႈ ယူႇၶရဵၼ်းၶဝ်ၼႆႉ ၶဝ်မၵ်းမီးၼႃႇႁႃႉ ၶဝ်ထိုင်တီႈပေႃးလႆႈၸၢင်ႈလႆႈမွၵ်ႈၵႃႈၼၼ်ႉ ဢမ်ႇၸႂ်ႈၶဝ်ၼႃႇ။ မၼ်းပဵၼ်မိူင်းဢူၺ်းလီၸိူဝ်းၼႆႉ ၸၢင်ႈမႃးပၼ် ၵေႃႈဢွၵ်ႇငိုၼ်းပၼ်ၼႃႇ။ ၵူၺ်းၵႃႈ ယူႇၶရဵၼ်းၵေႃႈဢွၵ်ႇၼႃႈၼႃႇ။ မိူၼ်ၸိူင်ႉၼင်ႇ မိူင်းလၢႆလၢႆမိူင်း တီႈဢၼ်ၶဝ်ၶႂ်ႈၸွႆႈယူႇၶရဵၼ်းၼၼ်ႉ မၢင်မိူင်းမၼ်းၸၢင်ႈဢွၵ်ႇၼႃႈဢွၵ်ႇတႃ ပေႃးဢွၵ်ႇၼႃႈဢွၵ်ႇတႃ မၼ်းတေမီးပၼ်ႁႃတေႃႇရတ်ႉသျႃး ၶဝ်ၵေႃႈဢမ်ႇၶႂ်ႈဢွၵ်ႇၼႃႈဢွၵ်ႇတႃ ယွမ်းၸၢႆႇငိုၼ်း ၸၢႆႇငိုၼ်းပၼ်သိုၵ်းႁပ်ႉၸၢင်ႈ ႁႂ်ႈသိုၵ်းႁပ်ႉၸၢင်ႈၼႆႉ ၶဝ်ႈမႃးၼႆႉ။ ၵမ်းၼႆႉ ယူႇၶရဵၼ်းၶဝ်ၼႆႉ ၶဝ်ႁဵတ်းၸိူင်ႉႁိုဝ်ထႅင်ႈလႃႇၼႆ ယူႇၶရဵၼ်းၼႆႉ ပိုၼ်ၽၢဝ်ႇႁႃမိုဝ်းမႅၼ်ႈ မိုဝ်းဢၼ်မႅၼ်ႈၼႂ်းမိူင်းလႂ်ၵေႃႈယဝ်ႉၼႃႇ ၵူၼ်းမိူင်းလႂ်ၵေႃႈယဝ်ႉ ပေႃးဝႃႈပဵၼ်မိုဝ်းမႅၼ်ႈ မိုဝ်းမႅၼ်ႈ မၼ်းၸင်ႇဝႃႈ ၵူၼ်းယိပ်းသၼၢႆႇပႃႇၼၼ်ႉၶႃႈၼႃႇၼေႃႈ။ ဢၼ်ၶႅၼ်ႇၼႆႉ ၶႅၼ်ႇဢၼ်ၼိုင်ႈၵေႃႈ လီတၢၼ်ႇၼၼ်ႉ ဢဝ်ၶဝ်ႈမႃးၼႆႉ ယူႇၶရဵၼ်းၶဝ်ၼႆႉၵေႃႈ ၸႂ်ႉသိုၵ်းမိုဝ်းမႅၼ်ႈၼႆႉ ၼမ်ႁႅင်းၼႃႇၶႃႈၼေႃႈ။ ယိုဝ်းလႆႈလွႆတေႃႇလွႆၼႆႉ ယိုဝ်းလႆႈဝၢၼ်ႈတေႃႇဝၢၼ်ႈၼႆႉ ၸိူင်ႉၼႆၵေႃႈ ဢဝ်ၶဝ်ႈမႃး ၶႅၼ်ႇတီႈသုတ်း ၵေႃႈၶဝ်ႈမႃးမီးၼႂ်းမိူင်းယူႇၶရဵၼ်းတင်းၼမ်။ ဢဝ်ဝႃႈ သိုၵ်းရတ်ႉသျႃးၼႆႉ မၼ်းမႃးတၢႆၼမ်ၼႃႇၼႃႇ မႃးၵွႆၼမ်ၼႃႇ မႃးၵွႆၼမ်ၼႃႇလႃႈ ယွၼ်ႉပိူဝ်ႈၼိုင်ႈၼႆႉ သိုၵ်းဢၼ်တေႃႇသူႈ မၼ်းတေႃႇသူႈတင်းတရူၼ်း ယဝ်ႉၵေႃႈတင်း ၶဝ်ဝႃႈ သိုၵ်းႁပ်ႉၸၢင်ႈ သိုၵ်းသၢႆလပ်ႉ သိုၵ်းမိုဝ်းမႅၼ်ႈၼႆႉ မၼ်းမီးၵူႈၽၢႆႇၶႃႈၼေႃႈ ဢၼ်ၶဝ်ႈမႃးၸွႆႈယူႇၶရဵၼ်းၼႆႉၶႃႈၼႃႇ။ ဝႃႈသိုၵ်းရတ်ႉသျႃးၼႆႉ မႃးၵေႃႈ ၶဝ်ၼွၵ်ႈဢဝ်ၵေႃႉလႂ်ၵေႃႉၼၼ်ႉၼႃႇၼႃႇ။ မၢင်ၵေႃႉၼႆႉ တေႃႇ 1 ဝၼ်းၵေႃႈ ယိုဝ်းလႆႈပဵၼ် 40-50 ၵေႃႉၼႃႇ မိုဝ်းမႅၼ်ႈၶွင်ၶဝ်ၼၼ်ႉ တီႈၶဝ်ယိုဝ်းပႅတ်ႈသိုၵ်းရတ်ႉသျႃးၼၼ်ႉ။ ပွင်ႇဝႃႈ သိုၵ်းရတ်ႉသျႃးၼႆႉ တၢႆၼမ်ၼႃႇ။ ၵူၼ်းၼုမ်ႇၶွင်ရတ်ႉသျႃးၼႆႉၵေႃႈ ပၢႆႈပၢႆႈ ဢမ်ႇၶႂ်ႈႁဵတ်းသိုၵ်းၶႃႈၼေႃႈ။ ရတ်ႉသျႃးၼႆႉၵေႃႈ ၵဵပ်းမႃးတိၵ်းတိၵ်း တဵၵ်းတဵင်မႃးတိၵ်းတိၵ်းၼႃႇ။ ၵူၺ်းၵႃႈ ဢမ်ႇလွတ်ႈလႆႈၵေႃႈ မႃးၵႃႈလႆႈမႃးႁဵတ်းတိၵ်းတိၵ်းၶႃႈၼႃႇ။ မႃးတႄႉၵေႃႈ ၵွႆတိၵ်း မိူဝ်ႈလဵဝ်ၼႆႉၵေႃႈ ယူႇၶရဵၼ်းတၢႆၼႃႇ ဢမ်ႇၸႂ်ႈ ယူႇၶရဵၼ်းၵေႃႈတၢႆၼမ် ရတ်ႉသျႃးၵေႃႈတၢႆၼမ်။ ပွင်ႇဝႃႈ ပၢင်တိုၵ်းဢၼ်ၼႆႉၼႆႉ မၼ်းပဵၼ်ပၢင်တိုၵ်းဢၼ်ယိင်ႈယႂ်ႇၵႂႃႇယဝ်ႉၶႃႈၼႃႇ။ ၵေႃႈမၼ်းႁႅင်းလႄႈ မၼ်းပႆႇပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်လႃႇၼႆႉ ယွၼ်ႉပိူဝ်ႈဝႃႈ ၼိုင်ႈၼႆႉ ၼႃႇတူဝ်ႇၼႆႉ ဢမ်ႇယွမ်းဢဝ်ႁႅင်းသိုၵ်းၶဝ်ႈၸွႆႈယူႇၶရဵၼ်း ၼႆၵေႃႈ မၼ်းၸင်ႇၵႂႃႇပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်။ ၵမ်းၼႆႉ မိူဝ်ႈလဵဝ်တႄႉ ဢၼ်ဢွၵ်ႇတူဝ်ႁႅင်းၼႃႇလႃႈၼႆႉ မၼ်းတေမီး ယိူဝ်းရမၼ်းၶႃႈၼေႃႈ။ ယွၼ်ႉပိူဝ်ႈ ယိူဝ်းရမၼ်းၼႆႉ ရတ်ႉသျႃးၼႆႉ ၶဝ်ယၢမ်ႈပဵၼ်ၽူႈၶဵၼ်ၵၼ်။ မိူဝ်ႈတၢင်းၼႆႉ ပၢၼ်ၼႃႇသီႇယိူဝ်းရမၼ်းၼႃႇ ႁိတ်ႉလႃႇၶႃႈၼေႃႈ မၼ်းၼႆႉ ယၢမ်ႈမိူဝ်းယိုတ်းရတ်ႉသျႃး ယၢမ်ႈမိူဝ်းယိုတ်းရတ်ႉသျႃး ၵမ်းလိုၼ်းမႃး ရတ်ႉသျႃးၶဝ်ၼႆႉ ၶိုၼ်းလိုပ်ႈမၼ်းၶိုၼ်းၼႃႇ ယိူဝ်းရမၼ်းၼႆႉၶႃႈၼႃႇ။ ၵွၼ်ႇတေလိုပ်ႈမၼ်းလႆႈၼႆၵေႃႈ ရတ်ႉသျႃးၼႆႉ ၵႂႃႇႁူမ်ႈလၢႆၽၢႆႇၵေႃႈၼႃႇ ၵႂႃႇႁူမ်ႈၽၢႆႇၶႄႇၶဝ်ၼႆႉ ၵႂႃႇႁူမ်ႈၾရင်ႇသဵတ်ႈၼႆႉ ၵႂႃႇႁူမ်ႈဢမေႇရိၵႃႇၼႆႉ ၶဝ်ၸိူဝ်းၼႆႉ ယၢမ်ႈပဵၼ်ဢူၺ်းလီၵၼ်ၵေႃႈ မီး ယၢမ်ႈပဵၼ်ၽူႈၶဵၼ်ၵေႃႈမီးၼႆႉ ၶဝ် တီႈၶဝ်လဵၼ်ႈၵၢၼ်မိူင်းၵၼ် ၵၢၼ်သိုၵ်းၵၼ်ၼႆႉ ၵူႈမိူင်းမိူင်းပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ၶဝ် ဢၼ်လိုပ်ႈလမ်းဢွၵ်ႇ ဢၼ်လိုပ်ႈလမ်း ႁိတ်ႉလႃႇလႆႈတႄႉ မၼ်းပဵၼ်ရတ်ႉသျႃးၼၼ်ႉၶႃႈၼေႃႈ။ ရတ်ႉသျႃးၶဝ်ၵေႃႈ ၸဵပ်းၸႂ်တေႃႇယိူဝ်းရမၼ်းမႃး တေႃႇၵျႃႇမၼီႇမႃး တင်ႈတႄႇမိူဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈ ၵမ်းၼႆႉ ၵျႃႇမၼီႇၵေႃႈ ႁႃလွၵ်းလၢႆး တႃႇတေၶိုၼ်းမၢင်ႉရတ်ႉသျႃးၶိုၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းယွမ်းဢဝ်တူဝ်မၼ်းၶဝ်ႈမၢင်ႉၵေႃႈ မၼ်းၵေႃႈယွမ်းၸွႆႈယူႇၶရဵၼ်း ဢမ်ႇတီႈမိူဝ်ႈလဵဝ်ၼႆႉ ၶိူင်ႈဢၼ်ယိုဝ်းလႆႈၵႆ မွၵ်ႈ 1000 လၵ်းၼေႃႈ ယိုဝ်းလႆႈၵႆမွၵ်ႈ 1000 လၵ်း။ ဢၼ်ၼႆႉၵေႃႈ ယိူဝ်းရမၼ်းၼႆႉ ဢၢပ်ႈပၼ်ယူႇၶရဵၼ်း ယဝ်ႉၵေႃႈ ႁႂ်ႈယူႇၶရဵၼ်းၼႆႉ ယိုဝ်းသႂ်ႇၼႂ်းရတ်ႉသျႃးလႆႈ။ ရတ်ႉသျႃးၵေႃႈ လွၵ်ႇဝႆႉၵေႃႈ ပေႃးဝႃႈ ၶိူင်ႈၶွင်ယိူဝ်းရမၼ်းၼႆႉ ယိုဝ်းသႂ်ႇၼႂ်းမိူင်းရတ်ႉသျႃးမိူဝ်ႈလႂ် လႄႈ ယိူဝ်းရမၼ်း တေလႆႈႁပ်ႉပုၼ်ႈၽွၼ်း တေလႆႈၶဝ်ႈပၢင်တိုၵ်းၵမ်းသိုဝ်ႈ မိူဝ်ႈလဵဝ် မိူဝ်ႈလဵဝ်ၼႆႉ ဢမ်ႇႁူႉဝႃႈ ယူႇၶရဵၼ်းၼႆႉ တေယိုဝ်းသႂ်ႇမိူဝ်ႈလႂ်ၼၼ်ႉၶႃႈၼေႃႈ။ ပေႃးယူႇၶရဵၼ်းယိုဝ်းသႂ်ႇ ရတ်ႉသျႃးၼႆႉ တိုၼ်းလၢတ်ႈဝႆႉဝႃႈ ပေႃးယူႇၶရဵၼ်းဢဝ်ၶိူင်ႈလၢၵ်ႈၼၢၵ်ႈၶွင်ယိူဝ်းရမၼ်းၼႆႉ ယိုဝ်းသႂ်ႇမိူင်းလူင်ၶွင်ရတ်ႉသျႃး ရတ်ႉသျႃးတေတွပ်ႇတူဝ်ႈၶိုၼ်းယိူဝ်းရမၼ်း။ ၵမ်းၼႆႉ ပေႃးရတ်ႉသျႃးတွပ်ႇယိူဝ်းရမၼ်းၼႆ ယိူဝ်းရမၼ်းၼႆႉ ပဵၼ်လုၵ်ႈၸုမ်းၼႃႇတူဝ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ဢၼ်ၼၼ်ႉၼႆႉ မၼ်းၵေႃႈတေၸၢင်ႈပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၵေႃႈ တေၸၢင်ႈပဵၼ်ၵႂႃႇလႆႈယူႇ။ ၵႅဝ်ႈပၢၼ်ၼႆႉ လႆႈၶိုၼ်းယွမ်းမူတ်းၶႃႈ၊ ဢမေႇရိၵၢၼ်ႇၸႂ်ႉမၼ်းယွမ်းမူတ်းၶႃႈၼႃႇ။ တေႃႇထိုင်မိူင်းႁူမ်ႈတုမ်တူဝ်ၼႆႉ မိူဝ်ႈလဵဝ်ၼႆႉ မၢၼ်ႈတိုၵ်ႉၸႂ်ႉၵိၼ်ငိုၼ်းၵႅဝ်ႈပၢၼ် တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ တင်းလူတ်ႉလဵၼ်းလူတ်ႉၾႆး ဢၼ်မၢၼ်ႈၸႂ်ႉဝၼ်းမိူဝ်ႈၼႆႉၵေႃႈ တိုၵ်ႉပဵၼ်ၶွင်ၵႅဝ်ႈပၢၼ်မိူဝ်ႈၼၼ်ႉၵူၺ်း။ ဝႃႈၶဝ်လႆႈၶိုၼ်းယွမ်းၶိုၼ်းၼႃႇ ဢမေႇရိၵၢၼ်ႇ ဢဝ်ၵႅဝ်ႈပၢၼ်ၼႃႇ ယွၼ်ႉပိူဝ်ႈၶဝ်ၵေႃႈယိုဝ်းမိူင်းပိူၼ်ႈ ပိူၼ်ႈမီးလွင်ႈလူႉသုမ်းၼႃႇ ၶဝ်ၵေႃႈလႆႈၶိုၼ်းသၢႆတႅၼ်းၶိုၼ်းၼႃႇ။ တေႃႇထိုင်မိူဝ်ႈလဵဝ်ၵေႃႈ ၵႅဝ်ႈပၢၼ်ၼႆႉ တိုၵ်ႉလႆႈယွမ်းမိူင်းႁဝ်းၶႃႈၼႃႇ။ မိူၼ်ၸိူင်ႉၼင်ႇဢင်းၵိတ်ႉ ဢင်းၵိတ်ႉၵေႃႈ လႆႈၶိုၼ်းသၢႆတႅၼ်းၶိုၼ်းမၢင်သုၼ်ႇၼေႃႈ တီႈမၼ်းၵႂႃႇယိုတ်းမိူင်းပိူၼ်ႈၼႆႉ မီးလွင်ႈလူႉသုမ်းၶႃႈၼေႃႈ။ မိူၼ်ၸိူင်ႉၼင်ႇမၼ်းဢဝ်ၶူဝ်းၶွင်မိူင်းပိူၼ်ႈၵႂႃႇ မိူၼ်ၸိူင်ႉၶူဝ်းၶွင်ၵိုၵ်းပိုၼ်းပိူၼ်ႈ ဢင်းၵိတ်ႉဢၼ်ဢဝ်ၵႂႃႇ ဢၼ်ပၼ်ၶိုၼ်းၵေႃႈမီး၊ မၢင်မိူင်းဢဝ်ၶိုၼ်းၵႂႃႇ တုၵ်းယွၼ်းလႆႈမႃးၶိုၼ်းၵေႃႈမီး၊ မၢင်မိူင်းဢမ်ႇလႆႈၶိုၼ်းၵေႃႈမီးၶႃႈၼေႃႈ။ ဝၢၼ်ႈၸိုဝ်ႈသဵင်ယႂ်ႇ ၸိုဝ်ႈသဵင်ယႂ်ႇၸိူဝ်းၼၼ်ႉ ၶဝ်ၶိုၼ်းဢဝ် တေႃႇႁႂ်ႈဢဝ်ၵႂႃႇၵေႃႈယဝ်ႉ ၶိုၼ်းဢဝ်မႃးလႆႈၶိုၼ်းၶႃႈ။ ယွၼ်ႉပိူဝ်ႈ ၶူဝ်းၶွင်မိူင်းၽႂ်မိူင်းမၼ်းၼၼ်ႉ မၼ်းမီးသုၼ်ႇဢဝ်ၵႂႃႇၼႃႇ။ ပဵင်းမိူဝ်ႈမၼ်းပေႉတႄႉ မၼ်းဢဝ်ၵႂႃႇလႆႈ ၵူၺ်းၵႃႈဝႃႈ ဝၼ်းၼိုင်ႈမႃးၼႆႉ မိူင်းလုၵ်ႈၼၼ်ႉ ပဵၼ်မိူင်းလွတ်ႈလႅဝ်းၵွၼ်းၶေႃၵႂႃႇယဝ်ႉၼႆ ၶိုၼ်းၵႂႃႇယွၼ်းမႃးၵေႃႈလႆႈၼႃႇ။ မၢင်မိူင်းၵေႃႈလႆႈၶိုၼ်း မၢင်မိူင်းၵေႃႈဢမ်ႇလႆႈၶိုၼ်း မၢင်မိူင်းတိုၵ်ႉတေႃႇသူႈၵၼ်ယူႇၵေႃႈမီးၼႃႇ။ တေႃႇသူႈတႃႇတေလႆႈမႃးၼၼ်ႉ သၢၵ်ႈသေႇလၵ်းထၢၼ်ဝႃႈ ပဵၼ်ၶွင်သူၼႆႉ မီးတႄႉယူႇႁႃႉ ၸႂ်ႈတႄႉယူႇႁႃႉ သူမီးသၢၵ်ႈသေႇလၵ်းထၢၼ်ၸိူင်ႉႁိုဝ်ၼႆ။ ဢၼ်ၼၼ်ႉပဵၼ်သၽႃႇဝၶွင်မိူင်း တီႈၵႂႃႇပေႉပိူၼ်ႈၶႃႈၼေႃႈ၊ ၵႂႃႇပေႉပိူၼ်ႈ ၵႂႃႇလုၵ်ႉလၢမ်းပိူၼ်ႈၼႆ။ ၵမ်းလိုၼ်းသုတ်းမႃး ပေႃးလႆႈသုမ်းလႆႈထွႆၶိုၼ်းၼႆ လႆႈသၢႆတႅၼ်းၶိုၼ်းၼႆ မၼ်းၵေႃႈမီးၶႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ရတ်ႉသျႃးမႃးမၢင်ႇယူႇၶရဵၼ်း သင်ၸိူဝ်ႉဝႃႈ ဝၼ်းၼိုင်ႈမိူဝ်းၼႃႈမႃးၼႆ ရတ်ႉသျႃးၼႆႉ ပဵၼ်ၽၢႆႇသုမ်း လႆႈၶိုၼ်းထွႆဢွၵ်ႇမိူင်းၵႂႃႇၼႆ တေလႆႈၶိုၼ်းသၢႆတႅၼ်းပၼ်ယူႇၶရဵၼ်း တင်းၼမ်တင်းလၢႆၼႃႇ။ ၵမ်းၼႆႉ ငိုၼ်းဢၼ်ရတ်ႉသျႃးၵႂႃႇၽၢၵ်ႇဝႆႉမိူင်းပိူၼ်ႈ ၵႂႃႇၽၢၵ်ႇဝႆႉယူးရူပ်ႉ ၵႂႃႇၽၢၵ်ႇဝႆႉဢမေႇရိၵၢၼ်ႇၶဝ်ၼၼ်ႉ ၵႂႃႇၽၢၵ်ႇဝႆႉတႃႇတေလူင်းတိုၼ်းလၢင်းၼၼ်ႉၶႃႈၼႃႇၼေႃႈ၊ ၽၢၵ်ႇဝႆႉငိုၼ်းၼႆႉ တႃႇတေလူင်းတိုၼ်းလၢင်း။ မိူဝ်ႈလဵဝ်ၼႆႉ ၶဝ်ယိုတ်းဢၼ်မူတ်းယဝ်ႉၼႃႇ သိုၵ်း ငိုၼ်းရတ်ႉသျႃးၼႃႇ ၼႃႇ။ ၵမ်းၼႆႉ ၶဝ်ဝႃႈလႃႇၼႆ ၽၢႆႇယူးရူပ်ႉၶဝ် ၶဝ်ဝႃႈ ယွၼ်ႉပိူဝ်ႈရတ်ႉသျႃးၼႆႉ ၵႂႃႇႁဵတ်းႁၢႆႉၼႂ်းမိူင်းယူႇၶရဵၼ်းၼႃႇ ယူႇၶရဵၼ်းၼႆႉ သုမ်းၼမ်ၼႃႇ ၶိုၼ်းဢဝ်ငိုၼ်းၼၼ်ႉမႃးပၼ်ယူႇၶရဵၼ်း မႃးပၼ်ယူႇၶရဵၼ်းၵူႈၶႃႈၼႃႇ ၵူႈမႃး ၵေႃႈလႆႈၼမ်ႉမျၢတ်ႈၼမ်ႉတူဝ်မၼ်းယူႇၼေႃႈ ၵေႃႈၶိုၼ်းဢဝ်ငိုၼ်းၼၼ်ႉၶိုၼ်းပၼ်။ ပေႃးဝႃႈရတ်ႉသျႃးၼႆႉ သုမ်းပၢင်တိုၵ်းၵႂႃႇမိူဝ်ႈလႂ်ၼႆ ငိုၼ်းဢၼ်ၼၼ်ႉ တေၶဝ်တေယိုတ်းဢဝ်မႃး ယဝ်ႉၵေႃႈ ရတ်ႉသျႃးတေလႆႈၶိုၼ်းဢဝ်မႃးပၼ်ယူႇၶရဵၼ်းၶိုၼ်းၶႃႈၼႃႇ ငိုၼ်းတီႈၼႆႈၶႃႈၼႃႇ။ ယဝ်ႉရတ်ႉသျႃးၼႆႉ ပွင်ႇဝႃႈ ငိုၼ်းဢၼ်မၼ်းမီးၼွၵ်ႈမိူင်းမႃးလႄႈၼႆႉ ရတ်ႉသျႃးၼႆႉ ပိူၼ်ႈယိုတ်းပၼ်မၼ်းမူတ်းယဝ်ႉၶႃႈလူး။ ဢၼ်ယူႇၼႂ်းယူးရူပ်ႉ ယူႇၼႂ်းၼႃႇတူဝ်ႇၼေႃႈ ၵူၺ်းဢၼ်ယူႇၼႂ်းမိူင်းဢူၺ်းလီမၼ်းၵေႃႈ ပိူၼ်ႈပႆႇယိုတ်း။ ထွင်းၶမ်းမၼ်း ဢၼ်မၼ်းၵႂႃႇၽၢၵ်ႇဝႆႉထၼႃးၶၢၼ်းလုမ်ႈၾႃႉ ၶဝ်ၵေႃႈယိုတ်းၶႃႈ ၶွင်ရတ်ႉသျႃး။ ယိုတ်းဝႆႉ ဢႃႇယၢတ်ႈဝႆႉဢေႃႈ မၼ်းဢမ်ႇၸႂ်ႈဝႃႈယိုတ်းဢဝ်မႃးဢေႃႈၶႃႈၼႃႇ။ ဢႃႇယၢတ်ႈဝႆႉမၢင် ဢဝ်မိူၼ်ၸိူင်ႉငိုၼ်းလႆႈယိုတ်းဢဝ် ယိုတ်းဢဝ်ၵေႃႈ ဢဝ်မႃးပၼ်ယူႇၶရဵၼ်းဢေႃႈ ၵေႃႈၵႂႃႇပၼ်လၢႆပၼ်ၵူႈဢေႃႈၼႃႇ။ ပေႃးဝႃႈၼိုင်ႈမိူဝ်းၼႃႈမႃးၼႆ ပေႃးဝႃႈရတ်ႉသျႃးၼႆႉ မၼ်းသုမ်းၵႂႃႇၼႆၵေႃႈ တေၶိုၼ်းဢဝ်ငိုၼ်းဢၼ်ၼႆႉ ပၼ်ယူႇၶရဵၼ်းၶိုၼ်း ပူၵ်းပွင်ဝၢၼ်ႈမိူင်းမၼ်းၶိုၼ်းၼႃႇ။ ယဝ်ႉၵေႃႈ လၢႆလၢႆမိူင်းၼႆႉ တေမႃးၸွႆႈယူႇၶရဵၼ်းၼႆႉ တေမႃးတင်းၼမ်ဢႃႉၼႃႇ။ တႃႇတေမႃးလူင်းတိုၼ်းလၢင်း တႃႇတေမႃးႁဵတ်းသၢင်ႈႁိူၼ်းမႂ်ႇ ႁိူၼ်း သဵၼ်ႈတၢင်းမႂ်ႇ ၵူႈၸိူဝ်ႉၵူႈလွင်ႈ တေမႃးလူင်းတိုၼ်းလၢင်းတင်းၼမ်။ ၵူၺ်းၵႃႈဝႃႈ ဢမ်ႇႁူႉဝႃႈ တေယဝ်ႉမိူဝ်ႈလႂ်ၼၼ်ႉၶႃႈၼႃႇၼေႃႈ။ ပၢင်တိုၵ်းၵၼ်ၼႆႉ ရတ်ႉသျႃးၵေႃႈ တိုၵ်ႉၽိူမ်ႉႁႅင်းသိုၵ်းၵႂႃႇတိၵ်းတိၵ်းၼေႃႈ။ ယူႇၶရဵၼ်းၵေႃႈ ဢမ်ႇၸၢင်ႈႁိုဝ် မၢင်ၼႆႉလႄႈၼႃႇ ၶိူင်ႈမိၼ် ဢၼ်ၵဝ်ႇ ဢၼ်ယွၵ်း ဢၼ်တၢင်ႇမိူင်း တီႈၶဝ်ၵဵပ်းလုမ်းလႃးဝႆႉၼၼ်ႉ တေဢမ်ႇလႆႈၸႂ်ႉၼၼ်ႉ ၵေႃႈတေဢၢပ်ႈပၼ်ယူႇၶရဵၼ်းၼႆႉတႄႉၼႃႇ။ တေဢၢပ်ႈမႃးၵမ်း 10 လမ်းၼႆ 20 လမ်းၼႆ တေဢၢပ်ႈမႃးတႄႉ။ ၵူၺ်းၵႃႈ ယူႇၶရဵၼ်းၵေႃႈ ၶိုၼ်းမႃး ရီႇၼူဝ်ႇဝဵတ်ႉၶိုၼ်း မိူၼ်ၸိူင်ႉဝႃႈ ၶိုၼ်းမႃးမႄးၶိုၼ်း တေၶိုၼ်းႁဵတ်းသၢင်ႈၶိုၼ်း တေၶိုၼ်းသႂ်ႇၸိူင်ႉႁိုဝ် တေၶိုၼ်းမႃးႁဵတ်းႁႂ်ႈမၼ်းၶႅမ်ႉၸိူင်ႉႁိုဝ်ၼႆ ယူႇၶရဵၼ်းၵေႃႈ တေဢဝ်ၵူၼ်းတၢင်ႇမိူင်း တီႈမီးၼမ်ႉၵတ်ႉၼႃႇ တၢင်းၶႅၼ်ႇၼၼ်ႉ တေၶိုၼ်းမႃးမႄးၶိုၼ်း။ မၢင်မိူင်းၵေႃႈ တေမႄးယဝ်ႉလဵပ်ႈလွႆး ပၼ်မႃးၶိုၼ်း ႁဵတ်းၼႆ တႄႇဝႃႈ ယူႇၶရဵၼ်းၵေႃႈ တေလႆႈတၢင်းၸွႆႈထႅမ်ၵႂႃႇတိၵ်းတိၵ်းၶႃႈၼႃႇ။ မၼ်းပႆႇယဝ်ႉလႆႈ ႁႂ်ႈဝႃႈ ယူႇၶရဵၼ်းလူမ်ႉလူင်းၵႂႃႇ ၵူၼ်ႇပင်းလူင်းၵႂႃႇၼႆ ပေႃးဝႃႈဢမ်ႇၸႂ်ႉၼိဝ်းၶလီးယႃးလႄႈ မၼ်းယဝ်ႉလူင်းလႆႈၼႃႇ။ တႄႇဝႃႈ ပၢင်တိုၵ်းၵၼ်ၼႆႉ မၼ်းတေၸၼ်ယၢဝ်းၵႂႃႇလႆႈၵႃႈႁိုဝ်။ ႁဵတ်းသင်လႄႈ ပၢင်တိုၵ်းဢီႇရၢၼ်း ဢိတ်ႇသရေး ၵိုတ်းလႆႈယၢဝ်း ပေႉၵိုတ်းၸဵဝ်းလႆႈ ပေႉၸဵဝ်းလႆႈ ပေႉၸဵဝ်းၵိုတ်းလႃႇဝႃႈ ယွၼ်ႉပိူဝ်ႈၼၼ် ဢမေႇရိၵၢၼ်ႇၶဝ်မႃးၸိမ်ၸွမ်းၶႃႈၼႃႇ။ ၵမ်းၼႆႉ ယူႇၶရဵၼ်းၼႆႉ ရတ်ႉသျႃးၼႆႉ ဢမေႇရိၵၢၼ်ႇၼႆႉ မၼ်းယွမ်းမႃးၸိမ်ၸွမ်း မၼ်းယွမ်းၸွႆႈၵွင်ႈၵၢင်ႇၵူၺ်း။ ပေႃးမၼ်းမႃးၸိမ်ၸွမ်းၼႆ ၶိူင်ႈၵွင်ႈၵၢင်ႇဢၼ်ယႂ်ႇယႂ်ႇ မၼ်းၵေႃႈမႃးၸႂ်ႉၶႃႈၼႃႇ။ တႄႇဝႃႈ တီႈၼႆႈၼႆႉ ယူႇၶရဵၼ်းၼႆႉတႄႉ လႆႈဝႃႈ ႁပ်ႉမိုဝ်းပၢင်တိုၵ်းၼႆႉ ၶၢဝ်းယၢဝ်းလိူဝ်ပိူၼ်ႈၼေႃႈ ၶၢဝ်းတၢင်းပဵၼ် 3 ပီပၢႆၶႃႈၼေႃႈ။ ဢၼ်ၼႆႉတႄႉ ႁဝ်းၶႃႈတေလႆႈသိုပ်ႇတူၺ်းၵႂႃႇထႅင်ႈတၢင်းၼႃႈၼႆႉ။ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈတၢင်းပၢင်တိုၵ်းယူႇၶရဵၼ်းလႄႈရတ်ႉသျႃး ယိင်ႈယႂ်ႇမႃးၶိုၼ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၽူႈပၼ်ႁႅင်းၶဝ် လၢႆၵေႃႉၵေႃႈတေလႆႈၸႂ် ၸိူဝ်းဢမ်ႇလႆႈၸႂ်ၵေႃႈ ယႃႇမႃးပွင်ႇမႃးလၢၼ်ၵေႃႈပေႃးၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဝႃႇသၼႃႇမီးၸိုင်ႁဵတ်းၸိူင်ႉၼၼ်။ ၵူၺ်းၵႃႈ ဝႃႇသၼႃႇႁဝ်းၼၼ်ႉ ယႃႇပေတုမ်ႉတိူဝ်ႉတူဝ်ၵဝ်ႇ ယဝ်ႉၵေႃႈ ယႃႇပေတုမ်ႉတိူဝ်ႉတေႃႇၵူၼ်းတင်းၼမ် ႁႂ်ႈပဵၼ်ၽွၼ်းလီတႃႇတူဝ်ၵဝ်ႇ ႁႂ်ႈပဵၼ်ၽွၼ်းလီတႃႇၵူၼ်းတင်းၼမ်ၼႆ။ ဢၼ်ၼၼ်ႉတႄႉၵေႃႈ ၶႃႈယုမ်ႇယမ်ဝႃႈ ဝႃႇသၼႃႇၽႂ်ဝႃႇသၼႃႇမၼ်းၼႆႉ ယႃႇမီးဝႃႇသၼႃႇ ဢၼ်လၢတ်ႈၵႂၢမ်းၸမ်ႉတႅၼ်ႇသေ ၵႂႃႇႁႃလႃႇပိူၼ်ႈတၢင်းတႂ်ႈတၢင်းၼိူဝ်ၼႆႉ ဢဝ်ဢွၵ်းဢေႃပၢႆးဝူၼ်ႉၸဝ်ႈၵဝ်ႇၼၼ်ႉ ပဵၼ်ၽွၼ်းလီတွၼ်ႈတႃႇတူဝ်ၸဝ်ႈၵဝ်ႇသေၵမ်းၼႆ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၸိူဝ်းဢၼ်ၵျိူၵ်ႈႁႃလႃႇပိူၼ်ႈ တႅမ်ႈတၢင်ႇဝႃႈ တၢင်းတႂ်ႈတၢင်းၼိူဝ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ယွၼ်းၽၢၵ်ႇပၼ်ၼိတ်ႉၼိုင်ႈၼႆၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈၶဝ်ႈမႃးပၼ်ႁႅင်းၵၼ်ၼႂ်းဝၼ်းမိူဝ်ႈၼႆႉ ဢၼ်မႃးပၼ်တၢင်းႁၼ်ထိုင်ၵေႃႈလီ မႃးတူၺ်းမႃးထွမ်ႇမႃးငိၼ်းၵၼ်ၵေႃႈလီၼႆႉ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ် ပဵၼ်ႁႅင်းၸႂ်တွၼ်ႈတႃႇၶႃႈတႄႉတႄႉၼႆႉ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ်ၼႂ်းဝၼ်းမိူဝ်ႈၼႆႉ မႂ်ႇသုင်ၵၼ်ၵူႈၵေႃႉသေၵမ်း မႂ်ႇသုင်ၶႃႈ။